ဢေႃႈ ပေႃးသိုပ်ႇၸိုင်ၼၼ်ႉၵေႃႈ မိူၼ်ၶဝ်မၼ်းၵေႃႈ တင်းဢၼ်လူင်းလၢႆးမိုဝ်းသိုပ်ႇၸိုင်ၵေႃႈ သိုပ်ႇၸိုင်ၼႆႉလႄႈ တင်းၽၢႆႇတင်းလူင်ပွင်ၸိုင်ႈႁႃႉ မၼ်းၸင်ႇႁႃလွၵ်းလၢႆးႁႂ်ႈပေႃးၸၢင်ႈႁူပ်ႉထူပ်းၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼၼ်လႄႈ ၶႃႈၼႆႉတႄႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ထွမ်ႇၶၢဝ်ႇထွမ်ႇငၢဝ်းပၼ်ၽွင်ႈ ဢၼ်တွၼ်ႈၼႂ်းၶၵ်ႉတၢၼ်ႇၼမ်ႉယဵၼ်မၼ်းပဵၼ်ဝႆႉၸိူင်ႉႁိုဝ် လႄႈၵေႃႈ လႆႈငိၼ်းၸိုဝ်ႈလႆႈႁူႉၸိုဝ်ႈၵေႃႈ ႁဝ်းဝႃႈ ၼင်ႇၸၢင်ႈၸႂ်ႁဝ်းၶႃႈ ၶႂ်ႈၵဵပ်းပဵၼ်ငိၼ်းၸိုဝ်ႈၵေႃႈ ပဵၼ်ၸွႆႈမွၵ်ႇၸီႉၸမ်ၼႄ မုၵ်ႉၸုမ်းၽွင်ႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေၶိုၼ်းၵဵပ်းဢဝ်ဢၼ်တင်းပေႃႈမႄႈပီႈၼွင်ႉၵူၼ်းမိူင်းၶႃႈ တၵ်ႉတိူၼ်းမႃး ၾၢင်ႉမႃး ပၢတ်ႇတၢင်းထိုင်မႃး ႁႂ်ႈပဵၼ်ပၢႆးဝူၼ်ႉ ႁဝ်းၶႃႈတေၶိုၼ်းဢဝ် ၸႂ်ႉသိုပ်ႇဢူဝ်းၵၢတ်ႇ ၼႂ်းၶၵ်ႉၵၢၼ်ငၢၼ်းယဵၼ် ႁႂ်ႈပေႃးထိုင်ဝၼ်းၼႆႉၼေႃႈၶႃႈ။ ၶႂ်ႈလႆႈၶႂ်ႈပဵၼ် ၶႂ်ႈယွၼ်းၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ၼႆၸိုင်ၶႃႈဢေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ဢေႃႈၼႆ။ လွင်ႈႁူပ်ႉထူပ်းဢုပ်ႇဢူဝ်းၵၼ်ၵမ်းၼႆႉ ယူႇတီႈ RCSS မီးၵႅမ်ၸွမ်ႁၢၼ်ပွင်ၶိူဝ်းဢွၼ်ႁူဝ် ၸဝ်ႈသိုၵ်းလူင်ၸၢႆးငိုၼ်းလႄႈ ၸဝ်ႈသိုၵ်းၸၢႆးလႅင်း၊ တၢင်းၾၢႆႇလူင်ပွင်ၸိုင်ႈမၢၼ်ႈသမ်ႉ ဢူးၶိၼ်ႇသေႃႇဢူး ၽူႈၼမ်းၼႂ်း PC၊ ဢူးသေႃႇထေး ၽူႈၶၢၼ်ပၢၵ်ႇတီႈလုမ်းၵိူဝ်းၵုမ်ၸွမ်ၸိုင်ႈ၊ ဢူးဢွင်ႇသူး ၽူႈတႅၼ်းသၽႃး ၽူႈၶဝ်ႈၸုမ်း PC လႄႈ ဢူးလႃႉမွင်သူၺ်ႇ ၽူႈပၼ်တၢင်းၶႆႈၸႂ်ၸဵမ်ၸိူဝ်းၼႆႉ ဝႃႈၸိူင်ႉၼင်ႇၼႆ။ ၵၢၼ်ႁူပ်ႉဢုပ်ႇၵၼ်ၵမ်းၼႆႉ တေလႆႈဝႃႈပဵၼ်ပွၵ်ႈၵမ်းသွင်။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 11 ပီ 2018 ၼၼ်ႉၵေႃႈ ႁူပ်ႉၵၼ်လူၺ်ႈဢမ်ႇပဵၼ်တၢင်းၵၢၼ်ယဝ်ႉၵမ်းၼိုင်ႈ။ ၼႂ်းဝၼ်းထီႉ 14 ၼႆႉၵူၺ်းၼင်ႇၵဝ်ႇ ယူႇတီႈၶွမ်ႇမသျိၼ်ႇလွင်ႈငမ်းယဵၼ် PC တေႁူပ်ႉထူပ်းဢုပ်ႇဢူဝ်းၸုမ်းယိပ်းၵွင်ႈၵၢင်ႇသၢမ်ၸုမ်း မိူၼ်ၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA၊ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP လႄႈ ၸုမ်းလွတ်ႈလႅဝ်းသဝ်းၶေႃၶၢင် KIO ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ shannews.org ၸုမ်းၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။